လႄႈ မိူၼ်ႁၢင်ႈမီးၵၢၵ်ႇသေႃး။ တႃႇတေၽုၺ်ႇမၼ်းၼၼ်ႉၵေႃႈ မီးယူႇႁိမ်းၼၼ်ႉၵူၺ်း။ ၵဝ်လူဝ်ႇလႆႈဢွၵ်ႇၶၢဝ်းတၢင်းၵႂႃႇႁႃၵၢၵ်ႇသေႃးၼၼ်ႉႁႂ်ႈလႆႈၵွၼ်ႇဢိူဝ်ႈ။ တၢင်းၶႆႈႁူႉၸဝ်ႈၼၼ်ႉ။ ၶႃႈတေႁဵတ်းႁိုဝ်ႁႂ်ႈထူပ်းၶေႃႈတွပ်ႇလႆႈ။ ႁႂ်ႈၵၼ်ႈၶၼ်ႇထႃႇၼႆႉ ႁႂ်ႈပေႃးႁႅင်ႈ ႁႂ်ႈပေႃးၸိူမ်ႈ လႄႈ ဢဝ်ဢွင်ႇပေႉမၼ်းႁႂ်ႈလႆႈ။ ပဵၼ်ၵႂႃႇလႆႈယူႇၶႃႈႁႃႉ။ ၸဝ်ႈပဵၼ်ၽူႈႁတ်းႁၢၼ်၊ ၸဝ်ႈပဵၼ်ၶိူဝ်းၶုၼ်ႁေႃၶမ်း။ ၸဝ်ႈႁူႉလႆႈၸိူင်ႉႁိုဝ်။ ၵွပ်ႈပိူဝ်ႈဝႃႈ ၸဝ်ႈတိုၵ်ႉမီးႁွႆးထူင်သၢႆၵၢင်ႇယူႇၼိူဝ်ႁူမ်ႈဢႃႈ။ ၽြႃးႁဝ်းၵေႃႈ ပဵၼ်ၶိူဝ်းၶုၼ်မိူၼ်ၸိူင်ႉၼင်ႇၸဝ်ႈယဝ်ႉ။ မိူဝ်ႈဢသၢၵ်ႈမၼ်းၸဝ်ႈလႆႈ 20 ပီ မၼ်းပွႆႇပႅတ်ႈတၢင်းလေႃးၵီႇ။ ၸိုဝ်ႈမၼ်းၸဝ်ႈႁွင်ႉဝႃႈ ဝတ်ႉထမႃႇၼ။ ဝၢႆးသေမၼ်းၸဝ်ႈၶတ်းၸႂ်ၵျၢင်ႉၵမ် မၼ်းၸဝ်ႈလႆႈပဵၼ်ၽြႃးဝီႇလ။ မၼ်းၸဝ်ႈၸႂ်ႉၶၢဝ်းယၢမ်း 12 ပီသေ ၸုၼ်ႉတူဝ်ၸႂ် ပိူဝ်ႈတဵၵ်းပႅတ်ႈလွင်ႈၶႂ်ႈလႆႈၶႂ်ႈပဵၼ်။ မၼ်းၸဝ်ႈၸုၼ်ႉပႅတ်ႈလႆႈၵူႈၸိူဝ်ႉၵူႈလွင်ႈသေ ပဵၼ်ၽူႈဢွၵ်ႇပူၼ်ႉလွတ်ႈလႆႈ။ မၼ်းသမ်ႉလႆႈဢီႈသင်လႃႇ။ မၼ်းၸဝ်ႈႁဵၼ်းႁူႉဝႃႈ ၸႂ်ၼႆႉပဵၼ်လွင်ႈယိုၼ်းယၢဝ်း လႄႈ ဢမ်ႇမီးၽႂ်ၶဵင်ႇတႃႉၶၢဝ်းယၢမ်းလႆႈ။ ၵူၺ်းၵႃႈ ၸဝ်ႈတေဢမ်ႇယိုၼ်းယၢဝ်း ပေႃးၵုမ်ႇလႅၼ်ႈၸွမ်းတၢင်းလင်ၶၢဝ်းယၢမ်းၵူၺ်း။ ၸႂ်တေလႆႈဢွၵ်ႇပူၼ်ႉလွတ်ႈ တီႈဢၼ်ၵၢမ်ႇၶွတ်ႇမတ်ႉဝႆႉ။ ဢၼ်လမ်ႇလွင်ႈလိူဝ်သေပိူၼ်ႈ တေဢမ်ႇလႆႈမီးလွင်ႈႁၢဝ်ႈႁႅင်း လႄႈ တေဢမ်ႇလႆႈမီးတၢင်းဝူၼ်ႉသင် ပေႃႇမႃးတီႈၼႂ်းၸႂ်။ လွင်ႈတႄႉထုၵ်ႇလီလႆႈပဵၼ်လွင်ႈဢၼ်ယိင်ႈယႂ်ႇ တီႈဢၼ်ၵူႈၵေႃႉတေလႆႈပိုင်ႈဢိင် လွင်ႈဢၼ်ထုၵ်ႇမႅၼ်ႈၼၼ်ႉ။ ၵူၼ်းၵူႈၵေႃႉဢမ်ႇထုၵ်ႇလီ ပိုင်ႈဢိင်သင်သေလွင်ႈ။ တေလႆႈၶႃတူဝ်ၶႃၸႂ်တႄႉတႄႉဝႃႈဝႃႈ လႄႈ တူဝ်ႁဝ်းၵေႃႈ ဢမ်ႇထုၵ်ႇလီႁဵတ်းၸွမ်းလွင်ႈဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ။ လွင်ႈၶႂ်ႈလႆႈၶႂ်ႈပဵၼ်တီႈတူဝ် ဢၼ်ပဵၼ်ယိူဝ်ႇၶွင်ၵိလေႇသႃႇ ႁႂ်ႈမၼ်ႈၵိုမ်း ႁႂ်ႈၶုၵ်းၶူၼ်ႉဝူၼ်ႉဝႃႈ ၵၢၼ်ၽႄႈဝူတ်ႈၼႆႉ တိုၼ်းတေႁဵတ်းလႆႈ။ ဢမ်ႇၸႂ်ႈယဝ်ႉ ဢမ်ႇၸႂ်ႈယဝ်ႉ။ ဢမ်ႇၸႂ်ႈလွင်ႈတႄႉမၼ်းသေဢၼ်လူင်။